ၶႃႈ မိူဝ်ႈၼႆႉ ဝၼ်းထီႉ 13 5 လိူၼ် 2020 ၼႆၶႃႈၼေႃႈ။ ၶႃႈၶေႃ တွၵ်ႇတေမႃးဢဝ် ၶေႃႈၵႂၢမ်းဢၼ်ႁွင်ႉၸိုဝ်ႈဝႃႈ တွၼ်ႈတႃႇၼေႃႇတႅၼ်းႁဝ်းၶႃႈၼႆၶႃႈ ၼေႃႇတႅၼ်းၶိူဝ်းၶႃႈၼႆၶႃႈၼေႃႈ။ မႃးၶႃႈ ပီႈၼွင်ႉၶႃႈ ၽႂ်လႆႈၶႂ်ႈထွမ်ႇၽဵင်းၵႂၢမ်းထႅင်ႈၼႆၶႃႈၼေႃႈ။ ၸူဝ်ႈမီးၶၢဝ်းယၢမ်းၼႆႉၵူၺ်းၶႃႈ ႁဝ်းၶႃႈလႆႈမႃးႁွင်ႉၵႂၢမ်းၽၢၵ်ႇတွၼ်ႈၵၼ်ၼႆၶႃႈ။ မႃးၶႃႈ ပီႈၼွင်ႉၶႃႈ မိူဝ်ႈၼႆႉဝၼ်းထီႉ 13 ၼႆၶႃႈၼေႃႈ။ မႃးၶႃႈ ဢွၼ်ၵၼ်မႃးၼႆၶႃႈ။ ပီႈၼွင်ႉၶိူဝ်းတႆး ၶႂ်ႈသင်ႇ ၽင်သႂ်ႇပေႃးၶဝ်ယွင်ႈယွင်ႈ ၼမ်ႉၶူင်းၵေႃႈႁဵတ်းသၢၵ်ႈသီႇတေႃႇ ထိုင်ႁွတ်ႈဝၼ်းၼႆႉ ထိုင်ႁွတ်ႈဝၼ်းၼႆႉ ၵႃႈယႃႇလႄႈၸမ် ၵေႃႈသၢႆလိူတ်ႈတႆး ၸႃႉလႅတ်ႈ ပတ်ႉၶႅပ်ႈၵႃႈလၢႆး ပၼ်ပဵၼ်ဝၢင်း တႄႉပဵၼ်ၼႃႇဝၢင်း ၼႂ်းဢေႃႈတႆးၵတ်းႁတ်း ၶႅၼ်းၼႃႇၸဵမ်ၵွၼ်ႇ ဢမ်ႇႁွၼ်ႇတွၼ်းၶီႈယၢၼ် တႆးဢမ်ႇတွၼ်းၽၢတ်ႇဝၢၼ်ႈ မီးၽႅၼ်ႇလိၼ်မိူင်း ၶႃႈလိၼ်ၼႃႇမိူင်း ၼေႃႈပီႈၼွင်ႉတႆးဢေႃႈ ၼေႃႈ တင်းထုင်ႉမိူင်း မၢၵ်ႈမီးမေႃႈငိုၼ်း မေႃႈၸိုၼ်း ၽွႆးၶမ်းလႅင် လိၼ်ပိုၼ်ႉႁွင်ႈသႅင် ပွမ်ႁွမ်ႁၵ်ႉပႅင်း တီႈၵူႈလႆႈတၢင်းလႅင်း ဝႃႈၼႆဢေႃႈ ဝႃႈၼႆဢေႃႈၼေႃႈ။ သင်ဝႃႈတႆးၼႆႉ မီးမုၼ်မီးၵၢမ်ႇ ဢမ်ႇၶၢမ်ႇတွၼ်းယူႇတႆး ၶႂ်ႈႁႂ်ႈၸိုဝ်ႈၼေႃႇတႅၼ်း ႁူႉၸၵ်းတီႈ ၸဵမ်လဵၵ်းသီလႅင် ၸဵမ်လဵၵ်းသီလႅင်။ ၶႅင်ၵတ်းႁတ်း ၶႅင်ၵတ်းႁတ်း ၵေႃႉယိင်း ၵေႃႉႁၢၼ် ၵေႃႉၸၢႆး ၵေႃႉငၢၼ်း ၼႃႈၵၢၼ် ၵူႈလွင်ႈၵူႈလၢႆး ၵူႈပၢႆး ၽွမ်ႉပဵင်းပၢၵ်ႇၵၼ်ယဝ်ႉ ယိင်းၸၢႆး။ သင်ဝႃႈၼႆယဝ်ႉ ပီႈၼွင်ႉႁဝ်း တၵ်းတႃႇၵွၼ်ႇဢဝ်လိူတ်ႈၸႃႇ တီႈတႆးၼႆႉ ယႂ်ႇၶိုၼ်ႈ ပဵင်းၽႃႈဝေႃႈ မွၵ်ႇသၢႆၼၢႆး ၶႃႈသၢႆၼၢႆး။ ပၢႆးၵပ်းပၺ်ႇၺႃႇ ပၢႆးၵပ်းပၺ်ႇၺႃႇ ၵူႈဝၢၼ်ႈၵူႈမိူင်း ၵူႈတိူင်းၵူႈဢိူင်ႇဢိူင်ႇ တႆးတီႈတိုၼ်း ႁႂ်ႈပေႃးလႆႈၶိုၼ်ႈပိူင် ပဵၼ်ၸဝ်ႈၸိၵ်းၸွမ် တႆးတီႈတိုၼ်း ႁႂ်ႈပေႃးလႆႈၶိုၼ်ႈပိူင် ပဵၼ်ၸဝ်ႈၸိၵ်းၸွမ် ၶႃႈယဝ်ႉၼေႃႈ။ သင်ဝႃႈတႆးလီမီးပိုၼ်း တိုၼ်းႁိုဝ်တၵ်းယွမ်း ၸွမ်းတြႃးၸဵမ်ပၢၼ် သိုၼ်းဝႃႈ ၵေႃႈတိုၼ်းဢမ်ႇၼွမ်း ၵၢၼ်သုမ်းသိုပ်ႇ ဢဝ်ၸိုဝ်ႈလိုဝ်းႁွမ်။ ၸဵမ်မိူဝ်ႈပီႈႁဵင်လၢႆပၼ် ပုတ်ႉတွင်းၶူး တႆးႁူႉတႆးဢမ်ႇယဝ်ႉ လူႉၶိုၼ်ႈသိုပ်ႇၵၼ်ထႅင်ႈယႂ်ႇယႂ်ႇ။ ၼႃႈၼမ်ႉလိၼ်တီႈၵိၼ်တီႈသဝ်း ၽွမ်ႉၵၼ်သၢင်ႈပၵ်း မၼ်ႈၵိုမ်းၵႅၼ်ႇ ၸႅၼ်ႇႁိူၼ်း ၶပ်ႉၸပ်းၵၼ် ပၼ်ပိူၼ်ႈတူၺ်းႁၼ် ၶႃႈၼႃႈ ၶႃႈၼႃႈၼေႃႈ။ သင်ဝႃႈပီႈၼွင်ႉတႆးႁဝ်းၼႃႈ မိူဝ်ႈၼၼ်ႉၼႃႈ မီးသၼ်မီးဢူႈမီးၽုင်း ၸဵမ်ၼႃးၸဵမ်ဢဝ် လေႃးလုင်း တုင်းတွင်း ၽွင်းယၢမ်း ႁွင်ႉၵႂၢမ်း တွၼ်ႈၼႃႈၽၢၵ်ႇတႃ သၢႆသိုၵ်းၶိူဝ်းယႃႇ ပေဝႃႈတႆးၽၢၼ်ၼေႃႈ ယႃႇပေဝႃႈတႆးၽၢၼ်ၼႃႈ။ ၵၢၼ်မၢၵ်ႈမီးၼႆႉဝႆႉဝႃႈ ႁိုဝ်ၽႃႈၽၢၼ်လႄႈမီးၼေႃႈသူၼေႃႈ ႁဝ်းၼေႃႈႁူမ်ႈၶေႃႈလဵဝ်ၼႆႉ တႆးၸွင်ႇတေမီးၶႃႈတႄႉမီး။ ၽွမ်ႉၵၼ်ႁႅင်းယႂ်ႇမႂ်ႇၵဝ်ႇထဝ်ႈၼုမ်ႇ တႆးယုမ်ႇၵၼ်ၵႂႃႇ ပုၼ်ႈတႃႇသိူဝ်းတႃႇၸၢတ်ႈ မေႃဢုပ်ႇလႄႈမေႃလၢတ်ႈ တႆးပၼ်မိူၼ်ႁၢင်ႈတႅပ်းဝီး။ ဢေႃႈ ၼေႃႈဝီးပႅတ်ႈတၢင်း ႁွင်ႈတၢင်းမႂ်ႇ ဢေႃႈ ၼေႃႈဝီးပႅတ်ႈတၢင်း ႁွင်ႈတၢင်း ႁႂ်ႈၶႂ်ႈလႆႈသင်ၵေႃႈ ႁဝ်းလူဝ်ႇမႃးၸွႆႈပူၵ်းပွင် ၼေႃႈ ၼႆႉႁဝ်းလူဝ်ႇမႃးၸွႆႈပူၵ်းပွင် ၶႃႈယဝ်ႉၼေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈၼႆႉ ထွမ်ႇဢဝ်လွႆးလွႆးၼႆၶႃႈၼေႃႈ ပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈၸိူင်ႉႁိုဝ်ၼႆ ႁဝ်းၶႃႈၸိူဝ်ႉၶိူဝ်းတႆးၼႆႉ ပေႃးဝႃႈဢၼ်ပီႈၼွင်ႉႁဝ်းၶႃႈမႃးပၼ်ဢဵၼ်ႁႅင်းၼႆ ႁဝ်းၶႃႈၸင်ႇတေမီးႁႅင်းၼႆၶႃႈ။ ႁဵတ်းသင်လႄႈ ၸဝ်ႈပၢႆးမွၼ်းႁဝ်းၶႃႈ သမ်ႉမႃးႁွင်ႉၵႂၢမ်းယူႇၵူႈဝၼ်းၶႃႈလႃႇၼႆ ၵွပ်ႈပိူဝ်ႈဝႃႈၶႃႈႁဝ်းၶဝ်ၼႆႉ ဢသၢၵ်ႈၼႆႉၵေႃႈ သမ်ႉၶိုင်ႈ မၼ်းမီးၶိုင်ႈပၢၵ်ႇယဝ်ႉၼႆၶႃႈၼေႃႈ ၼၢႆးမွၼ်ႇၵေႃႉၼႆႉၼႆၶႃႈ။ ဢၼ်ၼႆႉၶႃႈၼေႃႈ ၸဝ်ႈႁွၼ်းတူဝ်ယေႃးၵေႃႈ လိုဝ်ႈၵမ်းၼိုင်ႈၼႆၶႃႈ။ ႁဝ်းၶႃႈ တေမႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶဝ် ၵႂၢမ်းလၢတ်ႈသေ ယဝ်ႉၵေႃႈ ဝၢႆးလိုၼ်းသုတ်း သမ်ႉတေၶိုၼ်းႁွင်ႉၵႂၢမ်းထႅင်ႈၼႆၶႃႈ။ ၼင်ႇႁိုဝ်ၼေႃႇတႅၼ်းႁဝ်းၶႃႈ သမ်ႉပေႃးတေႁူႉၸၵ်း လွင်ႈဢၼ်ယိူၼ်ႉတိုၼ်ႇလုၵ်ႉၽိုၼ်ႉၼႆၶႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ယိူၼ်ႉတိုၼ်ႇလုၵ်ႉၽိုၼ်ႉ ဝူၼ်ႉလီ ႁဵတ်းလီ ႁၼ်လီၼႆၶႃႈ ပီႈၼွင်ႉႁဝ်းၶႃႈ။ ဢဵတ်းလူၸွႆႈပူၵ်းပွင် တႃႇဝၢၼ်ႈတႃႇမိူင်းၼႆၶႃႈ ပီႈၼွင်ႉႁဝ်းၶႃႈ။ ၽူႈၼမ်းလီႁၼ်ၵႆ တွၼ်ႈတႃႇၵူၼ်းတင်းၼမ်ၼႆၶႃႈ ပီႈၼွင်ႉႁဝ်းၶႃႈ။ တူၺ်းၸမ်သမ်ႉ တူၺ်းတီႈတူဝ်ၸဝ်ႈၵဝ်ႇၼႆၶႃႈ။ တူဝ်ၸဝ်ႈၵဝ်ႇၼႆႉ မီးလွင်ႈၽိတ်းလွင်ႈပိူင်ႈၸိူင်ႉႁိုဝ် ႁဝ်းၶႃႈလူဝ်ႇလႆႈၸႅတ်ႈသေတူၺ်း ၵူႈမိုဝ်ႉၵူႈဝၼ်းၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်ပၢႆးဝူၼ်ႉၶႃႈၶဝ်မႃးၽၢၵ်ႇတွၼ်ႈၼႆၶႃႈ။ ၸိုဝ်ႈလႆႈဝႃႈမႃးသွၼ်ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ႁႂ်ႈလႆႈဝူၼ်ႉပွင်ႇၼႆၶႃႈ။ ယိူၼ်ႉလွင်ႈယၢပ်ႇၽိုတ်ႇၶႃႈ ပီႈၼွင်ႉႁဝ်းၶႃႈ။ လွင်ႈသင်ၵေႃႈယဝ်ႉၼႆ ဢမ်ႇဝႃႈၼႂ်းၼႃႈႁိူၼ်းတႃယေး ဢမ်ႇဝႃႈၼႂ်းၵၢၼ်မူႇၵၢၼ်ၸုမ်း ၵၢၼ်လွင်ႈလႂ်ၵေႃႈ ႁဝ်းၶႃႈတေလႆႈယိူၼ်ႉလွင်ႈယၢပ်ႇၽိုတ်ႇၼႆၶႃႈၼေႃႈ။ လုၵ်ႉႁဵတ်းလုၵ်ႉသၢင်ႈ ဢမ်ႇပႂ်ႉထႃႈၽႂ်ၼႆၼႆ ႁဵတ်းလီဝႆႉၽဵင်ႇပဵင်းၼႆ မၼ်းၶိုၵ်ႉၶႅမ်ႉၼႆၶႃႈ ပီႈၼွင်ႉႁဝ်းၶႃႈ။ လွင်ႈဢၼ်ၵၢၼ်တူင်ႇဝူင်းႁဝ်းၶႃႈၼႆၶႃႈၼေႃႈ တႆးႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈ ၼင်ႇႁိုဝ်ႁဝ်းၶႃႈတေၼႄပၼ် ၶေႃႈလၢတ်ႈ လွင်ႈတႃႇၼေႃႇတႅၼ်းႁဝ်းၶႃႈ မိူဝ်းၼႃႈၼႆၶႃႈ။ ႁႂ်ႈဢၼ်ၼေႃႇတႅၼ်းႁဝ်းၶႃႈ ပေႃးမီးတၢင်းႁတ်းႁၢၼ် ၵၢၼ်ဢၼ်လႂ်တေလီ တွၼ်ႈတႃႇၽဵင်ႈထုင်း ၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇႁဝ်းၶႃႈၼၼ်ႉၼႆၶႃႈ။ လုၵ်ႉၽိုၼ်ႉၸုၵ်းၽႃႇယူႇ လွင်ႈမၢၼ်ႇမႅၼ်ႈၼႆၶႃႈ။ ဢၼ်ၼႆႉပဵၼ်ၽူႈလီၼႆၶႃႈၼေႃႈ ၼေႃႇတႅၼ်းႁဝ်းၶႃႈ ၼၢႆးမွၼ်ႇ တေလၢတ်ႈၼႄၼႆၶႃႈၼေႃႈ။ ယဝ်ႉၵေႃႈ တႃႇၶိူဝ်း လုၵ်ႉတိုၼ်ႇသမ်ႉတူဝ်ၸဝ်ႈၵဝ်ႇ လူဝ်ႇလၢတ်ႈလီႁဵတ်းၸွႆႈၼႃႈၵၢၼ် တွၼ်ႈတႃႇၵူႈလွင်ႈၵူႈလၢႆးၵူႈပၢႆးပၢႆးၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵၢၼ်ႁဝ်းတႆးၶႃႈ ဢွၵ်ႇလၢႆးၵၢၼ် လၢႆႉသူတ်းၸိူဝ်းၼႆႉၼႆႉ ဢမ်ႇဝႃႈၽူႈယိင်းၽူႈၸၢႆးၼႆၶႃႈ ၵၢၼ်ဝၢၼ်ႈၵၢၼ်မိူင်းၵေႃႈလီ ၵၢၼ်တူင်ႇဝူင်းၵူၼ်းလႄႈ ၵၢၼ်ႁဝ်းၶႃႈပဵၼ်ပေႃႈမႄႈၵူၼ်းမိူင်းလႄႈသင်ၼႆ ၼင်ႇႁိုဝ်ၼေႃႇတႅၼ်းႁဝ်းၶႃႈ ပေႃးတေႁူႉၸၵ်းလွင်ႈလီဢိၵ်ႇလွင်ႈၸႃႉၼၼ်ႉၼႆ ႁဝ်းၶႃႈလူဝ်ႇလႆႈမႃးၵႆႉၵႆႉလၢတ်ႈတေႃႇ လၢတ်ႈၼႄၼႆၶႃႈ ၽႄပၼ်ပၢႆးႁူႉပၢႆးႁၼ် တႃႇၼေႃႇတႅၼ်းၼၼ်ႉ တႅၼ်းၶိူဝ်း ႁႂ်ႈမီးလွင်ႈႁတ်းႁၢၼ်ၼႆၶႃႈ။ မိူဝ်ႈပူၼ်ႉမႃး တႆးႁဝ်းတိုၼ်းဢမ်ႇၼွမ်းၵၢၼ်ႉသုမ်းၽႂ်ၼႆၶႃႈ။ ၽႂ်ၵေႃႈဢမ်ႇႁတ်းမႃးတႃႉၶဵင်ႇၶႅင်လႆႈၼႆၶႃႈ။ တႄႇဝၼ်းမိူဝ်ႈၼႆႉၵႂႃႇ ၼေႃႇတႅၼ်းႁဝ်းၶႃႈ တိုၼ်းၽူႈယိင်းႁတ်းႁၢၼ် ၵေႃႉၸၢႆးငၢၼ် တွၼ်ႈတႃႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်ၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉၼႆႉ ပႃးၸွမ်းၵူႈၸၢဝ်း ဢၼ်တီႈယူႇၵိုၵ်းၼႂ်းၽႅၼ်ႇလိၼ်မိူင်းတႆးလူင်ႁဝ်းၼႆႉၶႃႈယဝ်ႉၼႆၶႃႈ။ မိူင်းတႆးႁဝ်းၶႃႈ မီးၸိုဝ်ႈမၼ်းၵူၺ်းယဝ်ႉၼႆ ယႃႇပေဝႃႈသေၵမ်းၼႆၶႃႈ။ ၽွင်းယၢမ်းမိူဝ်ႈလဵဝ် တႆးႁဝ်းၶႃႈ လုၵ်ႉတိုၼ်ႇ လုၵ်ႉၽိုၼ်ႉ လုၵ်ႉၽိုၼ်ႉ ဢၼ်ဝႃႈၼၼ်ႉ ႁဝ်းၶႃႈ ပေႃးဢမ်ႇၽိုၼ်ႉသေဢိတ်း ယူႇၼိမ်ၼိမ်ၼႆၶႃႈ ပီႈၼွင်ႉၶႃႈ။ ႁူႉယူႇသမ်ႉယူႇၼိမ်ၼိမ်ၼႆၶႃႈ။ ဢၼ်ၼၼ်ႉၵေႃႈ ဢမ်ႇပၼ်ၽွၼ်းလီၼႆၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆၶႃႈ ၼင်ႇႁိုဝ် ႁႂ်ႈပေႃးႁၼ်လီၶႃႈ ပီႈၼွင်ႉၶႃႈ။ ဢၼ်ဢွၵ်ႇလၢႆႉသူတ်းၸိူဝ်းၼႆႉၼႆ ၵေႃႈၸင်းၼႆၵေႃႈတေမီးၼႆၶႃႈ။ ပေႃးဢမ်ႇတေႃႇယေႃႇ ဢမ်ႇသင်ႇတေႃႇၼႆၶႃႈၼေႃႈ။ ၵေႃႈယွၼ်းဢဝ်ၼမ်ႉမၢၵ်ႇႁူဝ်ၸႂ်ဢွၼ်ႇ ပီႈၼွင်ႉတႆးႁဝ်းၶႃႈ။ သမ်ႉဝႃႈပီႈၼွင်ႉတႆးႁဝ်းၶႃႈၼၼ်ႉ ဢၼ်ဢွၵ်ႇလၢႆႉသူတ်းၼၼ်ႉ ၸၢႆးၶဝ်လၢတ်ႈၽိတ်းၵႂႃႇႁႃႉ လၢတ်ႈဢမ်ႇမႅၼ်ႈဢမ်ႇထုၵ်ႇႁႃႉၼႆၵေႃႈ ၵၢၼ်ပွႆႇဝၢင်းတႆးႁဝ်းၶႃႈၼႆႉ မၼ်းပဵၼ်ၵၢၼ်တႃႇတေယုၵ်ႉယွင်ႈဢဝ်ၼိူဝ်ႉလိူတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၶိုၼ်ႈသုင်ၼႆၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ ပေႃးၵၢၼ်ပွႆႇဝၢင်းႁဝ်းၶႃႈ ဢမ်ႇမီးၼႆၼႆ တႆးႁဝ်းၶႃႈၼႆႉ မၼ်းဢမ်ႇၶိုပ်ႈၼႃႈလႆႈယဝ်ႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵၢၼ်လွင်ႈသင်ၵေႃႈယဝ်ႉၶႃႈ ဢမ်ႇဝႃႈလွင်ႈၸူႉလွင်ႈၸူဝ်း လွင်ႈၽူဝ်လွင်ႈမေး လွင်ႈၼႃႈႁိူၼ်းတႃယေး လွင်ႈၵၢၼ်ၵူႈလွင်ႈၵူႈသမ်ႇၵူႈပိူင်ၼႆၼႆ ၵၢၼ်ပွႆႇဝၢင်းႁဝ်းၶႃႈၼႆႉ လီလႆႈလူတ်းယွမ်းပၼ်ၼႆၶႃႈ။ ၵေႃႉမီးၸႂ်ၵၢၼ်ပွႆႇဝၢင်းတေႃႇၶိူဝ်း တေႃႇၶိူဝ်းႁဝ်းၶႃႈၼႆႉၼႆ မၼ်းပဵၼ်ၵူၼ်းမီးၸၼ်ႉသုင်တႄႉတႄႉၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈႁဝ်းၶႃႈ ၼႃႇ တေဢဝ်တၢင်းၽိတ်းၵၼ် ၵဵပ်းဢဝ်ငဝ်းလၢႆးတၢင်းၽိတ်းၵၼ်ယူႇတိၵ်းတိၵ်းၼႆ ႁဝ်းၶႃႈဢမ်ႇၸၢင်ႈႁဵတ်းႁိုဝ် တူင်ႉၼိုင်လႆႈ။ ႁဝ်းၶႃႈတေယူႇတႂ်ႈဢမ်းၼၢတ်ႈ ၶီႈၶႃႈပိူၼ်ႈတေႃႇသုတ်းၸူဝ်ႈၶႃႈၼႆၶႃႈၼေႃႈ။ ဢၼ်ၼႆႉ ၽႂ်ၵေႃႈဢမ်ႇၶႂ်ႈပဵၼ်ၼႆၶႃႈ ပီႈၼွင်ႉၶႃႈ။ ၼင်ႇႁိုဝ်တႆးႁဝ်းၶႃႈ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပေႃးတေၵတ်းယဵၼ် ၽေးၶဵၼ်သင်ၵေႃႈ ယႃႇပေႁႂ်ႈပေႃးၶဝ်ႈမႃးၸမ်ၼၼ်ႉၼႆ ႁဝ်းၶႃႈလူဝ်ႇလႆႈႁၵ်ႉၵၼ်ၼႆၶႃႈ။ ၼၢင်းယိင်းတႆးႁဝ်း ဢမ်ႇဝႃႈၸၢဝ်းၶိူဝ်းၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မေႃႁၵ်ႉၵၼ် မေႃထုၵ်ႇၵၼ် မေႃယုမ်ႉတေႃႇၵၼ်ၼႆၶႃႈ။ မေႃၵႃႉမေႃၶၢႆ မေႃလၢတ်ႈၵႆႉသူၼ်းတုမ်ၵၼ်ၼႆၶႃႈ။ လုၵ်ႉတိုၼ်ႇၶိုၼ်ႈမႃးၼႆၶႃႈၼေႃႈ ႁႂ်ႈမၼ်းပဵၼ်ၽွၼ်းလီ။ ႁဝ်းၶႃႈတေဢွၵ်ႇလၢႆႉသူတ်းၼိုင်ႈဢၼ်ၼႆႉၼႆ ႁႂ်ႈမၼ်းပဵၼ်ၼမ်ႉတွၼ်းၽွၼ်းလီၼႆၶႃႈ။ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈသုမ်းၵႄးလၢင်းၼႆၶႃႈ။ ၼၢင်းယိင်းတႆးႁဝ်းၶႃႈ ဢမ်ႇဝႃႈၵူၼ်းၸၢႆးတႆးႁဝ်းၼႆၶႃႈ ႁႂ်ႈမေႃႁၵ်ႉၵၼ်ၶႃႈ။ မိူၼ်ၸိူင်ႉဝႃႈ မၢင်ၵေႃႉၵေႃႈၵႆႉဝႃႈ မၼ်းၽိတ်း မၼ်းပဵၼ်ၸႂ်ဢၼ်ၼၼ်ႉဢၼ်ၼႆႉ ဢမ်ႇၸႂ်ႈၶႃႈၼႆၶႃႈ ပီႈၼွင်ႉဢိူၺ်းၼႆၶႃႈ။ ၶႃႈၶဝ်ယွၼ်းတၢင်တူဝ် မၢၵ်ႇႁူဝ်ၸႂ်တႆးႁဝ်းၶႃႈ ဢၼ်မႃးဢွၵ်ႇလၢႆႉသူတ်းယူႇၼႆႉၼႆ မၼ်းၶႂ်ႈလႆႈၼႃႈလႆႈတႃၵေႃႈ ဢမ်ႇၸႂ်ႈၼႆၶႃႈ။ မၼ်းၶႂ်ႈႁဵတ်းၽၢႆႇပၢႆးမၢၵ်ႈမီးၵေႃႈ ဢမ်ႇၸႂ်ႈၼႆၶႃႈၼေႃႈ ပီႈၼွင်ႉဢိူၺ်း။ ၶႂ်ႈႁႂ်ႈတႆးႁဝ်းၶႃႈ ႁူမ်ႈပဵၼ်ၼိုင်ႈ၊ ၶႂ်ႈႁႂ်ႈတႆးႁဝ်းၶႃႈ ပိုင်ႈဢိင်ၵၼ်လႆႈ။ မိူဝ်ႈပူၼ်ႉမႃးပဵၼ်ႁိုဝ်ၶႃႈလႃႇ၊ ႁဝ်းၶႃႈတႆးၼႆႉၼႆ လႆႈလူႉလႆႈသုမ်း လႆႈတူၵ်းယွမ်း ၵွပ်ႈပိူဝ်ႈဝႃႈ ၶေႃႈသူၼ်းတုမ်ႁဝ်းၶႃႈ တႃႇတေၵိူတ်ႇမႃးၶိုၼ်ႈပဵၼ် ၵူၼ်းမေႃသူၼ်းတုမ်ဢၼ်ဝႃႈၼၼ်ႉ မၼ်းႁႃယၢပ်ႇတႄႉတႄႉၼႆၶႃႈ ပီႈၼွင်ႉဢိူၺ်း။ ၵွပ်ႈပိူဝ်ႈၸိူင်ႉၼၼ်ၼႆၶႃႈ ၵူႈဝၢၼ်ႈၵူႈမိူင်း ၵူႈထုင်ႉၵူႈတိူင်း ၵူႈဢိူင်ႇၵူႈယွင်း ဢၼ်ႁဝ်းၶႃႈမုင်ႈမွင်းၼၼ်ႉ ပဵၼ်သင်ၶႃႈ ပီႈၼွင်ႉတႆးဢိူၺ်း။ ႁဝ်းၶႃႈတေပွႆႇပႅတ်ႈဝၢၼ်ႈမိူင်းႁဝ်းၶႃႈႁဵတ်းၼႆ၊ ႁဝ်းၶႃႈတေၵႂႃႇယူႇ ၶႅပ်ႇႁိမ်းလိၼ် ၼမ်ႉလိၼ်ႁိၼ်ၽႃ ၼၼ်ႉ ႁဝ်းၶႃႈတေၵႂႃႇပဵၼ်ၶႃႈလိပ်းၶႃႈလွပ်းမိူင်းပိူၼ်ႈတိၵ်းတိၵ်းႁႃႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၵၢၼ်သူၼ်းတုမ်ႁဝ်းၶႃႈၼႆၶႃႈ ဢမ်ႇဝႃႈပီႈၸၢႆးသူႇၵၢင်ၶိုၼ်ၼႆၶႃႈၼေႃႈ ဢမ်ႇဝႃႈပီႈၸၢႆးသွင်မိူင်း ယဝ်ႉၵေႃႈပီႈၸၢႆးသိူဝ်ယဵပ်ႇမိူင်းၼႆၶႃႈ ၸၢႆးတႆးဢွၼ်ႇႁဝ်းၼႆၶႃႈ ၼႃႈတႃၵေႃႈလဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈမၼ်းလဝ်းၸိုၼ်ႈသႂ် တွၼ်ႈတႃႇၸိူဝ်ႉၶိူဝ်းႁဝ်းၼႆၶႃႈ။ ဢၼ်ဝႃႈႁဝ်းၶႃႈပႅင်းၸင်းၵၼ်ႁႃႉ ဢမ်ႇမႅၼ်ႈၵၼ်ႁႃႉၼႆ ႁဝ်းၶႃႈမႃးၵႄႈလိတ်ႈၵၼ်လႆႈၼႆၶႃႈ။ ဢမ်ႇဝႃႈပီႈၸၢႆးတႆးၼုမ်ႇႁဝ်းၶႃႈ ၸိူဝ်းၼႆႉလႄႈၼႆၶႃႈ ၽူႈဢၼ်ဢွၵ်ႇလၢႆႉသူတ်း ဢၼ်တီႈၶႃႈ ပႆႇလႆႈႁူႉၸၵ်းၸိုဝ်ႈၸိူဝ်းၼၼ်ႉၼႆၵေႃႈ ႁႂ်ႈဢၼ်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ ႁႂ်ႈမီးၸႂ်မႅတ်ႉတႃႇ 528 ပိုင်ႈဢဝ်ၵုင်ႇၽြႃးတြႃးသင်ႇၶႃႇၸဝ်ႈႁဝ်းၶႃႈ သင်ႇၶသင်ႇၶႃႇတႆးႁဝ်းၶႃႈ ၵူႈဝၢၼ်ႈၵူႈမိူင်း ဢဝ်ၼမ်ႉတြႃးလႄႈသင်ၼႆၶႃႈ ဢဝ်ႁူတ်းပၼ် မၢၵ်ႇႁူဝ်ၸႂ်တႆးဢၼ်ႁဝ်းၶႃႈ ႁႂ်ႈလႆႈႁၵ်ႉၵၼ်သေၵမ်းၼႆၶႃႈ။ တႆးႁဝ်းၶႃႈၼႆႉ သၢႆၼိူဝ်ႉလိူတ်ႈတႆးႁဝ်းၶႃႈ လူဝ်ႇလႆႈဝႆႉၵႃႈၶၼ်ၼႆၶႃႈ ပီႈၼွင်ႉဢိူၺ်း။ တႃႇတေၵိူတ်ႇမႃးၶဝ်ႈပဵၼ်ၸိူဝ်ႉၶိူဝ်းလိူတ်ႈတႆးၸႅတ်ႈၸႅတ်ႈၼႆႉၼႆ ပၢႆၶဵမ်တေႃႇပၢႆၶဵမ် ဢဝ်ပိုတ်ႇၶိုၼ်ႈၵၢင်ႁၢဝ်သေလႄႈ ႁႂ်ႈပၢႆမၼ်းပေႃးသိုဝ်ႈၵၼ် ၸင်ႇလႆႈပဵၼ်တႆးၼႆၶႃႈ။ ယႃႇပေဝႃႈၶႃႈၶဝ် ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃး ယႃႇပေဝႃႈသေၵမ်းၼႆၶႃႈ ပီႈၼွင်ႉဢိူၺ်း။ ပီႈၼွင်ႉၶဝ်တူၺ်း ၸိူဝ်ႉထူဝ်ႇယၢဝ်းလႄႈ ၸိူဝ်ႉထူဝ်ႇတႅပ်ႇ ၸိူဝ်ႉထူဝ်ႇမႅင်းၸီးလႄႈ ၸိူဝ်ႉထူဝ်ႇယၢဝ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃး ႁႂ်ႈပဵၼ်ၽႅၼ်ႇလိၼ်လဵဝ်ယူႇ သၢင်ႈမၼ်းၵေႃႈ သမ်ႉပၵ်းဢၼ်လဵဝ်ယူႇ။ ၵူၺ်းၵႃႈ ပေႃးမၼ်းမႃး ၽင်ဝႆႉၼႂ်းလိၼ် မႃးၽုၵ်ႇဝႆႉၼႆ ၸိူဝ်ႉထူဝ်ႇယၢဝ်းၵေႃႈ ပဵၼ်ထူဝ်ႇယၢဝ်းၶႃႈ၊ ၸိူဝ်ႉထူဝ်ႇမႅင်းၸီးၵေႃႈ ထူဝ်ႇမႅင်းၸီးၵူၺ်းၼႆၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ႁဝ်းၶႃႈ ၵိူတ်ႇယဝ်ႉပဵၼ်လူႉ ပဵၼ်လူႉ တေတၢႆယူႇၼၼ်ႉၼႆႉ ႁဝ်းၶႃႈတေၶိုၼ်းၵိူတ်ႇထႅင်ႈၵေႃႈ ပဵၼ်တႆးၶႃႈ။ ၼင်ႇႁိုဝ်ႁဝ်းၶႃႈႁူႉဝႃႈ ႁဝ်းၶႃႈပဵၼ်တႆးဢၼ်ၼႆႉ ဢေႃႈ ၵဝ်ၼႆႉတေတၢႆယဝ်ႉၵေႃႈ တေၶိုၼ်းၵိူတ်ႇၼႂ်းတွင်ႉတႆး၊ ၵဝ်လူဝ်ႇဢဝ်ၶိုၼ်းၽႅၼ်ႇလိၼ်မိူင်းတႆးၵဝ် ႁႂ်ႈၵဝ်ၶိုၼ်းလႆႈလွတ်ႈလႅဝ်းၵွၼ်းၶေႃၼႆၶႃႈ ပီႈၼွင်ႉၶႃႈ။ လွတ်ႈလႅဝ်းၵွၼ်းၶေႃၼႆႉ ၸိူင်ႉႁိုဝ်ၶႃႈလႃႇၼႆ ဢမ်ႇၸႂ်ႈဝႃႈ ႁဝ်းၶႃႈတေၵႂႃႇတိုၵ်းဢဝ်မၢင်ႈဢဝ်ၼႆ ဢဝ်ၺၢၼ်ႇႁဝ်းဝူၼ်ႉၶႃႈ ပီႈၼွင်ႉ။ ႁႂ်ႈမေႃဝူၼ်ႉ ႁႂ်ႈမေႃဝူၼ်ႉလႆႈၶႂ်ႈၸၢင်ႈ ဝူၼ်ႉလႆႈၶႂ်ႈပွင်ႇၼႆၶႃႈ။ ႁႂ်ႈႁဝ်းၶႃႈႁူမ်ႈႁႅင်းဝူၼ်ႉၵၼ်ၼႆၶႃႈ။ ပၢႆးဝူၼ်ႉႁဝ်းတႆးၼႆႉၼႆ မၼ်းဢမ်ႇယၢမ်ႈယဝ်ႉၼႆၶႃႈ။ ဢမ်ႇဝႃႈၼႂ်းဝဵင်းၼွၵ်ႈဝဵင်းၼႆၶႃႈ။ ဢမ်ႇဝႃႈ လုၵ်ႈမေးတႆးၼႆႉ ၵေႃႉလႂ်ၽႂ်လႂ်သေဢမ်ႇဝႃႈၼႆ မၼ်းၶၢႆႉႁႃသုတ်ႉႁႃၶိူဝ်းမၼ်းယဝ်ႉၼႆၶႃႈ ပီႈၼွင်ႉဢိူၺ်း။ ယႃႇပေလဵၵ်ႉၸႂ် ယႃႇပေၵူဝ် ယႃႇပေႁႄၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ ၶဝ်တၵ်းတေလႆႈထွမ်ႇသဵင်ၵႂၢမ်း ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆ ၶိုၼ်းၼမ်မႃးသိုပ်ႇမူၼ်ႈတူၼ်ႈၸႂ်ပၼ်ပီႈၼွင်ႉႁဝ်းၶႃႈ ၵူႈဝၼ်းၼိုင်ႈ ဝၼ်းၼိုင်ႈဢိတ်းၼႆၶႃႈၼေႃႈ။ မႃးၶႃႈ ပီႈမေႃႁွၼ်းတယေႃးၼႆၶႃႈ မႃးပၼ်ႁႅင်း ပီႈၼွင်ႉႁဝ်းၶႃႈ ၵူႈဝၢၼ်ႈၵူႈမိူင်း ႁၵ်ႉၵၼ်ၶႃႈၼႃႈ ပီႈၼွင်ႉဢိူၺ်း။ ဢမ်ႇဝႃႈၵူၼ်းၽၢၼ်ၵႃႈ ၽၢၼ်ၽၢၼ်ၵေႃႈႁၵ်ႉ မီးမီးၵေႃႈႁၵ်ႉ ပီးပီးယွမ်ယွမ် မၼ်းႁွမ်မိူၼ်ၵၼ်ၵူၺ်းၵူၺ်းၼႆၶႃႈၼေႃႈ။ ဢေႃႈ မေႃၵႂၢမ်းၵေႃႉၼႆႉ မၼ်းၸိုဝ်ႈဝႃႈ ဢလူဝ်း ပီႈၼၢင်းႁဝ်းၼႆႉ ၵႆႉမႃးလၢတ်ႈလၢႆႉသူတ်ႉၼႃႇ ၵႆႉမႃးဢွၵ်ႇၼႃႇ ယႃႇပေဝႃႈႁေၵမ်းၼႆၶႃႈ။ ၵၢၼ်ႁဝ်းၶႃႈ လူဝ်ႇလႆႈတိုၵ်းသူၼ်း လူဝ်ႇလႆႈမႃးၼႄၼမ်ႉတွၼ်းၽွၼ်းလီၼႆ လီၸႂ်ႁဝ်းၶႃႈ ၼိုင်ႈဝၼ်းဢွၵ်ႇသွင်သၢမ်ပွၵ်ႈၵေႃႈ ပေႃးမီးၵူၼ်းပၼ်ႁႅင်း ႁဝ်းၶႃႈၵေႃႈ လၢတ်ႈဢဝ်တိၵ်းတိၵ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ သင်ဝႃႈမီးပီႈၼွင်ႉပၼ်ႁႅင်းၼႆ ပဵၼ်ၵူၼ်းဢၼ်ႁၵ်ႉၶိူဝ်းၶႃႈဢေႃႈ ပီႈၼွင်ႉႁဝ်းၶဝ်ၼႆၼႆၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈ ၵူႈဝၢၼ်ႈၵူႈမိူင်း ဢၼ်တိုၵ်ႉယူႇတၢင်းၼမ်ႉၶမ်းၼမ်ႉမၢဝ်း ဢမ်ႇဝႃႈဝၢၼ်ႈၼွၵ်ႈၼႃးပၢင်ႇ ဢေႃႈ ၵူႈသၼ်လွႆၶႃႈ ၵူႈသၼ်လွႆ ပၼ်ႁႅင်းၶႃႈ။ ပေႃးမိူၼ်ၸိူင်ႉပီႈၸၢႆးသင်ႇယွၼ်း ပီႈၸၢႆးၽႃႉလင် ၶႂ်ႈမႃးႁွင်ႉၵႂၢမ်းၵေႃႈ ဢမ်ႇလႆႈႁွင်ႉယဝ်ႉၼႆၶႃႈ ပီႈၼွင်ႉဢိူၺ်း။ ၶႂ်ႈယိၼ်းၵေႃႈ တေလႆႈယိၼ်းသဵင်ၵႂၢမ်းၵဝ်ႇၵဝ်ႇၵူၺ်းၼႆၶႃႈ။ ၵမ်းၼႆႉ တူဝ်တႄႉသဵင်တႄႉၶႃႈ ၼၢင်းမျၢတ်ႈတီႇၼႆၶႃႈၼေႃႈ။ ဢေႃႈ ပီႈၼွင်ႉၶဝ် ယႃႇပေဝႃႈ ၼၢႆးမွၼ်ႇၵေႃႉၼႆႉ ဢမ်ႇထဝ်ႈၶႃႈၼႃႈ။ ၵွပ်ႈပိူဝ်ႈဝႃႈ ၸႂ်ၼႆႉ မူၼ်ႈၵျေႃႇတႃႇသေႇၼႆၶႃႈ။ ငိုၼ်းၸၢႆႇတႄႉ ၶႂ်ႈဢေႇဢေႇၼႆၶႃႈ။ ပေႃးၸိူဝ်ႉၶိူဝ်းဢမ်ႇၵႄႇၵေႃႈ ပေႃးယဝ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ဢေႃႈၶႃႈ ပႂ်ႉထွမ်ႇငိၼ်းသဵင်ၵႂၢမ်းၶႃႈ။ သင်ဝႃႈပီႈၼွင်ႉတႆး ၼႆႉပိူၼ်ႈၵေႃႈပဵၼ်ၵူၼ်း တႆးၵေႃႈပဵၼ်ၵူၼ်း ယၢၵ်ႈတူၺ်းတူၼ်ႈၼွႆႉ သုၵ်ႈၼႄႁၢင်ႈၽၢင်မိူင်းတႆး ဝႆးဝႆး ဝႆးဝႆး ၼေႃႈ ယႃႇထႃႈဝႃႈမွင် ၵွင်ဢႅဝ်ယၢဝ်း ၵေႃႈပေႃးဝႃႈမေႃၼပ်ႉၶပ်ႉ ပတ်ႉမၼ်းၸွင်ႇလင်ႁူၼ်ၸွမ်းသၢင်ႇ တႆးဢိူၺ်း တႆးဢိူၺ်း သေဢမ်ႇပႅတ်ႈလၢႆ ၵေႃႉၸၢႆးၵေႃႈ ဢမ်ႇပိုၼ်းဢမ်ႇပႅတ်ႈထုင်း ၽဵင်ႇတႆး လူင်းလႅတ်းလႅၼ်ဝႆႉ ၽဵင်ႇၵၼ်ၶႃႈတင်းမိူင်း ၶႃႈ ပီႈၼွင်ႉဢိူၺ်း ၼႆႉ ပၼ်ဢဵၼ်ႁႅင်း ပီႈၸၢႆးသိုဝ်ႉၵၢင်ၶုၼ်လႄႈ ပီႈၸၢႆးသွင်မိူင်း ဢမ်ႇဝႃႈပီႈၸၢႆးသိုဝ်ႉယဵပ်ႇမိူင်း ၼႆၶႃႈၼေႃႈ ပီႈၼွင်ႉဢိူၺ်းၶႃႈ။ တႆးၼေႃႈ ပီႈၼွင်ႉတႆးၼေႃႈ ထွမ်ႇၵၼ်ၶႃႈၼေႃႈၼႄႇ ႁဝ်းၶႃႈမႃးၽွမ်ႉၽဵင်ႇၽဵင်ႇၵၼ်ၶႃႈၼေႃႈ ၼႆႉတင်းမိူင်း ပဵၼ်လိၵ်ႈလၢႆး လိၵ်ႈၸိၵ်းမၢတ်ႈတွင်းၵျၢင်ႉ ႁၼ်ႁူႉၸၵ်းၼမ် ပေႃးယုမ်ႇၼႆၵေႃႈ မၼ်းယမ်ၶႃႈဢေႃႈ ၶႃႈဢေႃႈၼေႃႈ။ သင်ဝႃႈၼႆယဝ်ႉ ပေႃးတေပွင်ၵၢၼ်ၵႂၢင်ႈယႂ်ႇ ပေႃးတေပွင်ၵၢၼ်ၵႂၢင်ႈယႂ်ႇ ၼႂ်းတႆးလူင် ဝႆႉၸႂ်မၼ်ႈၵိုမ်းပၼ်တီႈၵမ်း။ ၶမ်ၶွင် ၶမ်ၶွင်သင်ၵေႃႈ ႁဝ်းၸွႆႈၵၼ်ဝူၼ်ႉသေ လုၵ်ႉသုၵ်းၶိုၼ်ႈမႃး ၵေႃႈၼေႃႈ ၵူႈတၢင်း ၵူႈၸၢႆး ၵူႈၼၢင်း ယုမ်ႇသႂ်ႇဝႆႉႁတ်းႁတ်း ၼႆယဝ်ႉ ပီႈၼွင်ႉတႆးၵေႃႈ မေႃဝူၼ်ႉလႆႈၶႆႈၸၢင်ႈ ၼႄႁၢင်ႈၽၢင်ၺၢၼ်ႇႁၼ် ၼႄႁၢင်ႈၽၢင်ႁၼ် ၺၢၼ်ႇယႂ်ႇၵေႃႈ ၶိုၼ်ႈၶိုၼ်ႈ ၼမ်ႉၸႂ်လိုၵ်ႉၸႂ်တိုၼ်ႈ ယႃႇသေယႃႇဝႃႈ တႆးဢမ်ႇၶႂ်ႈပဵၼ်ၶႃႈ။ ၵဵဝ်ႇၼမ်ႉၵႄႈမႄႈယႂ်ႇယႂ်ႇ လူင်ၵေႃႈ ႁဝ်းလူဝ်ႇမႃးၸွႆႈၵၼ်ၼႃႇလတ်း။ တတ်းၼႃႈပႅတ်ႈႁူဝ်ၼမ်ႉၶႂၢင်သဵၼ်ႈတၢင်း တီႈၼေႃႈ မႄႈမေႃၸဝ်ႈၵႂၢမ်းဝႃႈ မၼ်းပႆပဵၼ်တၢႆၼၢႆးလူင် တႅပ်းၶဝ်ႈမူမ်ႈသၢၼ် ယွၼ်ႉသင်လႄႈ သူၸဝ်ႈႁဝ်း ယႃႇပေၽႃႈဝၢင်းၵၢၼ် တႆးဢမ်ႇပဵၼ်ၸိူဝ်ႉၶိူဝ်း တုၵ်ႉၶၽၢၼ် တႆးၵႆႉႁဵတ်းၵၢၼ်ၶႃႈၼႃႈၼေႃႈ။ သင်ဝႃႈၼႆယဝ်ႉ ယွၼ်ႉသင်လႄႈ တႆးယၢပ်ႇယၢၵ်ႈ သၢၵ်ႈၶုၼ်ၸုမ်ႈမိူင်းလႄႈ ၶိူဝ်းလႆႈသုမ်း ၵႃႈၼမ်ၼပ်ႉတူၺ်းပၢၼ် သၢၵ်ႈၸုမ်ႈၶုၼ်ၸုမ်ႈမိူင်းလႄႈ ၶိူဝ်းလႆႈသုမ်း ၵႃႈၼမ်ၼပ်ႉၸွမ်းပၢၼ်ၼႃႈ။ သၢၼ်ၵွင်မိုဝ်းၼႅတ်ႈဝႆႉလႄႈ တႆးၽွမ်ႉၸႂ်ၸူးတုမ် ၶွၼ်ႇၵိုၼ်း ၶွၼ်ႇၵိုၼ်း ဢွၵ်ႇၼႄမႃး ၶၼ်ၼႄမႃး။ တႆးၸိူဝ်ႉၶိူဝ်းယႂ်ႇ ၸႂ်ၽႂ်ပႆသင်ၶႃႈ ၸႂ်ၽႂ်ပႆသင်ၶႃႈ ယႃႇပွင်ႇယႃႇဝႃႈ ယႃႇထႃႈလိုမ်း ပုၼ်ႈၽွၼ်းတႃႇၵၢၼ် ပုၼ်ႈသူၸဝ်ႈႁဝ်း။ ပႃးလွင်ႈႁတ်းလွင်ႈႁၢၼ်ၵေႃႈ ၽၢၼ်ပိူင်မီး ၸွႆႈပွင် ၸွႆႈထွင် ၸွႆႈၸႂ် လိူတ်ႈတႆးၼင်ႇၵၼ်ဝႆႉမီး ၵႃႈမီးၶၼ် ၼေႃႈ လိူတ်ႈတႆးၼင်ႇၵၼ်ဝႆႉမီး ၵႃႈမီးၶၼ် ၶၼ် ၶၼ် ၼေႃႈ။ သင်ဝႃႈတႆးတေႃႇတႆးဢမ်ႇသေ ဢဝ်လွင်ႈပဵၼ်တီႈမီးတီႈမႃးမွၵ်ႇ တႆးဢမ်ႇယွၵ်ႇၵဝ်ႇ ယႃႇၶိုၼ်းလႆႈတၢင်းတၼ်း တႆးလူဝ်ႇမေႃႁူႉၸၵ်းၵၼ်ယဝ်ႉ။ သၼ်ၸွႆႈဢဝ်လွင်ႈပၢႆးႁူႉ ထွမ်ႇလႄႈ တွမ်သူငိုၼ်းသူၶမ်း သူသိၼ်သူထမ်း သူထႅမ်ၸွႆႈလမ်း လိုပ်ႈၽေး လိုပ်ႈၽေး ယၢၼ်ၵႆတီႈႁဝ်းသဝ်း။ လုၵ်ႉၶိုၼ်ႈမႃး လုၵ်ႉၶိုၼ်ႈမႃး ယၢၼ်ယၢႆႉ ၽီလူင်ၵေႃႈဢွၵ်ႇပၢႆႈတိၼ်မႃးၶဝ်ႈၵဝ်ႇၵဝ်ႇ။ ႁႃႉလႄႈႁႃႉ ႁူမ်ႈပႃးၵူႈၸႃႉ ၸိူဝ်းတႆးၵေႃႈၼေႃႈ ယၢမ်ႈသႂ်ႇယူႇ ၵိုၵ်းဝႆႉၸဵမ်မိူဝ်ႈဝၼ်းၼႃႈၵွၼ်ႇ ၼေႃႈ ၸဵဝ်းလႆႈၵတ်းယဵၼ် ယူႇပျေႃႇပျေႃႇၵၼ်ၼေႃႈ ၼႂ်းၽႅၼ်ႇလိၼ် ၸိုင်ႈၵတ်းယဵၼ်ၼႃႇ ၼႆၼႃႇ ၼႆၼႃႇၼေႃႈ။ သင်ဝႃႈပီႈၼွင်ႉတႆးၼႃႇ ႁၵ်ႉၵၼ်ၼမ်ၼမ်ၶႃႈၼႃႇ ၸဵမ်ၸမ်ႈၸဵမ်ၵႆၶႃႈၼေႃႈ ဢွၼ်ၵၼ်ၶတ်းၸႂ် ၶိုင်ပွင်ဝႆးဝႆး ပီႈပၼ်ၶိူဝ်းတႆး လႆႈတၢင်းယၢပ်ႇတၢင်းသုၵ်ႉတၢင်းမွင်း။ သွင်တပ်ႉပဵၼ်ႁူၺ်ႈၼႃႇ သွင်တပ်ႉၸွင်ႇၸၢင်ႈပဵၼ်ႁူၺ်ႈ သူၸဝ်ႈႁဝ်းၶႃႈၼေႃႈ ၵူႈဝၼ်းၵူႈဝၼ်း ယႃႇပေသဵင်ႈၶၢဝ်းယၢမ်း။ လွင်ႈသင်ၵေႃႈယႃႇသုၵ်း ယႃႇတုၵ်ႉယႃႇမႆႈ ယႃႇႁွင်ႉယႃႇႁႆႈ ႁဝ်းၶႃႈဢွၼ်ၽွမ်ႉၵၼ်ၼႃႇ ၼေႃႈ ႁႂ်ႈပဵင်းၽဵင်ႇၼေႃႈ ၼႆၶႃႈတႆး။ ၼႆႉ ၼမ်ႉလဵၼ်ႇတီႈၵိၼ်တီႈသႃႇ တီႈသူၸဝ်ႈႁဝ်းၶႃႈသႃႇ ႁႂ်ႈႁတ်းသွမ်ႈႁတ်းၽုၵ်ႇ ၵေႃႈၶဝ်ႈႁွင်ႈၵူမ်ႈသုၵ်းတဵမ် ၵေႃႈၶဝ်ႈႁွင်ႈၵူမ်ႈသုၵ်းတဵမ်ၶႃႈၼႃႇၼေႃႈ။ သင်ဝႃႈပီႈၼွင်ႉတႆးၼႃႇ ၸိူဝ်းမိူဝ်းသဝ်းမိူင်းထႆး ဢလူဝ်း ယႂ်ႇယႂ်ႇ ၽွမ်ႉၵၼ်ဝႆးဝႆးၶႃႈ။ ႁဝ်းၶႃႈပီႈၼွင်ႉ သၢၼ်ၵွင်ၶိူဝ်း ၸိူဝ်ႉၶိူဝ်း ၸႅတ်ႈၸၢင်ႇၸၢင်ႇ ယႃႇလၢင်ႇယႃႇယဵၼ်ၼႃႇၼေႃႈ။ ၶေႃႈၵႂၢမ်းမႄႈမေႃၸဝ်ႈၵႂၢမ်း မၼ်းယွၼ်းတွၼ်းမိူဝ်းထိုင် ၸိုင်ႁႂ်ႈသူၸဝ်ႈႁဝ်းၶႃႈ ၸဵဝ်းမၢၵ်ႈမီး ၶဝ်ႈငိုၼ်းလႄႈၶမ်း ၶတ်းတမ်ဢၢၼ်ႇ ႁူဝ်လၢၼ်ႇၸိင်ႇသွင် သင်ဝႃႈပီႈၼွင်ႉတႆးၼေႃႈ မေႃလူယဝ်ႉသူၸဝ်ႈႁဝ်းၵႅၼ်ႇ မေႃၸၢင်ႈသိုဝ်ႈတၢင်း ၵျၢင်ႉၵုသူဝ်ႇပႃႇရမီႇ ၸွမ်းၵုမ်းႁွင်ႈထႅမ် မီးလုၵ်ႈၸၢႆးလုၵ်ႈယိင်း ဢွၼ်ႇၼႆၵေႃႈလၵ်းလႅမ်။